မႃး ၵူႈၵေႃႉ ႁဝ်းၶႃႈမႃးဢုပ်ႇလွင်ႈၵၢၼ်ႁၢင်ႈႁႅၼ်းတူဝ်ၵၼ်ၼႃႇၶႃႈၼေႃႈ။ ၼႂ်းမိူင်းတႆး ၼႂ်းမိူင်းႁူမ်ႈတုမ်ၼႆႉ လၢႆလၢႆၸၢဝ်းၶိူဝ်း ၸၢဝ်းၶိူဝ်းဢွၼ်ႇ ပိူၼ်ႈလႆႈ ပိူၼ်ႈႁၢင်ႈႁႅၼ်းၵၼ်ၼေႃႈၼႃႇ။ ၵိုင်ႇတႆးႁဝ်းၵေႃႈ ပႆႇႁၢင်ႈႁႅၼ်းၼႆႉ ႁၢင်ႈႁႅၼ်းတူဝ်ၸိူင်ႉႁိုဝ်လႃႇၼႆ ၵၢၼ်ၵႅတ်ႇၶႄတူဝ် ၵၢၼ်တႃႇတေၵႅတ်ႇၶႄဝၢၼ်ႈမိူင်း တႃႇတေဢဝ်ၶိုၼ်းဝၢၼ်ႈမိူင်း ၸၢဝ်းၶိူဝ်းဢွၼ်ႇ ၸၢဝ်းၶိူဝ်းဢိတ်း ၸၢဝ်းၶိူဝ်း ၵူႈၸၢဝ်းၶိူဝ်းၼၼ်ႉၼႃႇ ႁၢင်ႈႁႅၼ်းတူဝ် ပုၼ်ႈတႃႇတေႁိမ်ဢဝ် ဢမ်ႇၼၼ်ၵေႃႈ ဢဝ်မႃးၵႅတ်ႇၶႄတူဝ်ႁိုဝ် ဢမ်ႇၼၼ်ၵေႃႈ တႃႇတေၵႂႃႇႁိမ်ဢဝ် ဝၢၼ်ႈမိူင်းၼႂ်းမိုဝ်းမၢၼ်ႈႁိုဝ်ၼႆ ၸိူင်ႉၼႆၼေႃႈ။ တႆးႁဝ်းၶႃႈ လႆႈႁၢင်ႈႁႅၼ်း ႁၢင်ႈႁႅၼ်းႁူႉၼႃႇ။ ၼႆႉလႆႈႁၢင်ႈႁႅၼ်းဢဝ် ၶႃႈမႃးတူၺ်းၵၼ် ႁၢင်ႈႁႅၼ်းတူဝ် လၢႆးၵႅတ်ႇၶႄတူဝ် ၵူၼ်းဝၢၼ်ႈၵူၼ်းမိူင်း လူဝ်ႇၵႅတ်ႇၶႄတူဝ် လူဝ်ႇမေႃလၢႆးမေႃသင်ၵူႈၵေႃႉ။ ၵေႃႈၼႆ ႁဝ်းၶႃႈ ႁဝ်းၵေႃႈဢမ်ႇလၢတ်ႈဝႃႈ ပဵၼ်ၸၢဝ်းၶိူဝ်းသင်ၶႃႈၼႃႇ။ ၵူႈၵေႃႉတူၺ်းၵေႃႈ တေဝူၼ်ႉပွင်ႇဢဝ်ၽွင်ႈမၼ်းႁိုဝ် ဝႃႈလၢတ်ႈၶႃႈမႃးၽွင်ႈၼႆၶႃႈၼေႃႈ။ ၼႆၶႃႈ။ ၼၼ်ႉ ဝႃႈ ၽူႈယိင်းၽူႈၸၢႆး လၢႆးလႅဝ်းဝူၺ်း။ ဢဝ် သုတ်းပႅတ်ႈႁႅဝ်ၵေႃႈ တူၺ်းထႅင်ႈ တူၺ်းထႅင်ႈၵမ်းၶႃႈၼေႃႈ။ မၼ်းဢဝ်သုတ်းပႅတ်ႈ မႃး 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 ၵေႃႈ ၽူႈယိင်းၵေႃႈ ဢမ်ႇငၢႆႈၵၼ်ၵေႃႈ ဢွၼ်သွၼ်ၵၼ် လၢႆးမိတ်ႈလၢႆးလႅဝ်းၵၼ် ဝႃႈ ဝႃႈ ၵိုင်ႇတႆးၵေႃႈ ပႆႇႁၢင်ႈႁႅၼ်းတူဝ်ၼေႃႈ၊ ပေႃးလႆႈပဵၼ်ႁၢင်ႈႁႅၼ်းၼေႃႈႁိုဝ်း တေဢဝ်ဝၢၼ်ႈဢဝ်မိူင်း ၼၼ်ႉၵေႃႈ ႁၢင်ႈႁႅၼ်းဝႆႉ ၵူဝ်ပိူၼ်ႈမႃး ပေႉၵိၼ်ႁဝ်း တေလႆႈမီး လၢႆးႁဵတ်းတူဝ်ႁဵတ်းၶိင်း တႆးႁဝ်းၶႃႈၵေႃႈ မီးၵၼ်ၶႃႈၼႃႇ။ ယႃႇပေၸလမ်ၵၼ်ၼႃႇ။ တႆးႁဝ်းၶႃႈၵေႃႈ မီးဝႆႉၵေႃႈ လွင်ႈဝႃႈ ၽူႈယိင်းၽူႈၸၢႆးၼေႃႈ သွၼ်လၢႆးသွၼ်သင်ၵၼ် လၢႆးၵႅတ်ႇၶႄတူဝ်ၸိူင်ႉၼႆ လူဝ်ႇပဵၼ်ၸိူင်ႉၼႆၼေႃႈ။